မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ဢမေႇရိၵၢၼ်ႇဝႃႈ တေၸုၵ်းယူႇၽၢႆႇထႆႇဝၢၼ်ႇ။ မိူဝ်ႈဝၼ်းထီႉ 24 လိူၼ်ၸၼ်ႇဝႃႇရီႇ ပီ 2021 လိူၼ်ၵမ်မႂ်ႇ 12 ၶမ်ႈ ပီတႆး 2115 ၼီႈၼႆႉ ႁွင်ႈၵၢၼ်ၽၢႆႇၵႅတ်ႇၶႄ မိူင်းထႆႇဝၢၼ်ႇ လၢတ်ႈၵႂႃႇဝႃႈ မိူင်းၶႄႇသူင်ႇႁိူဝ်းမိၼ်တိုၵ်းသီႇလမ်း၊ ႁိူဝ်းမိၼ်ဢၼ်တၢင်ႇမၢၵ်ႇၼိဝ်းၶလီးယႃးလႆႈသီႇလမ်း ႁူမ်ႈပႃး ႁိူဝ်းမိၼ်တိုၵ်းလၢႆလၢႆသႅၼ်း ၽၢႆႇတပ်ႉလူမ်းထႅင်ႈ 16 လမ်း ၶဝ်ႈလွၵ်ႇငိုတ်ႈ ၼႂ်းပိုၼ်ႉတီႈမိူင်းထႆႇဝၢၼ်ႇ ဢၼ်မီးပွတ်းၸိင်ႇၸၢၼ်းဝၼ်းတူၵ်း ၵုၼ်ထႆႇဝၢၼ်ႇၼၼ်ႉ ဝႃႈၼႆ။ ဝၢႆးသေ မိူင်းၶႄႇလႆႈသူင်ႇႁိူဝ်းမိၼ် ၶဝ်ႈၼႂ်းၵုၼ်ထႆႇဝၢၼ်ႇယဝ်ႉၼႆႉ ဢမေႇရိၵၢၼ်ႇၵေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ လၢတ်ႈၵႂႃႇၵမ်းလဵဝ်ဝႃႈ တိုၼ်းတေၸုၵ်းယူႇၽၢႆႇထႆႇဝၢၼ်ႇလႄႈ လၢတ်ႈပႃးဝႃႈ လွင်ႈႁဵတ်းသၢင်ႈၶႄႇၼႆႉ မၼ်းပဵၼ်ၵၢၼ်ၸၢမ်းတႃႉတူၺ်း လူင်ပွင်ၸိုင်ႈ မိူင်းတီႇမူဝ်ႇၶရေႇသီႇလႄႈ တႃႇတေလႆႈႁူႉလွင်ႈပေႃႇလသီႇ ၸွမ်ၸိုင်ႈဢမေႇရိၵၢၼ်ႇ ဢၼ်ၶိုၼ်ႈမႃးမႂ်ႇၼၼ်ႉၵူၺ်း ဝႃႈၼႆ။ ၽူႈၶၢၼ်ပၢၵ်ႇ ၼႂ်းႁွင်ႈၵၢၼ်ၸၼ်ႉၸိုင်ႈမိူင်း မိူင်းဢမေႇရိၵၢၼ်ႇၵေႃႈ လၢတ်ႈဝႃႈ ပဵၼ်လွင်ႈလီမႆႈၸႂ်ဝႆႉယူႇ လွင်ႈဢၼ်မိူင်းႁိမ်းႁွမ်းတူဝ်ၵဝ်ႇ ထုၵ်ႇလွၵ်ႇငိုတ်ႈ ႁူမ်ႈပႃးထႆႇဝၢၼ်ႇၼၼ်ႉ ဝႃႈၼႆသေ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၵေႃႈ ပႃးဝႆႉဝႃႈ ယူႇတီႈဢမေႇရိၵၢၼ်ႇသေ တိုၵ်းသူၼ်းႁႂ်ႈမိူင်းၶႄႇ ၵိုတ်းယိုတ်း လွင်ႈပၼ်ႁႅင်းဢီး ၽၢႆႇၽွင်းတၢင် ၽၢႆႇပၢႆးမၢၵ်ႈမီး မိူင်းထႆႇဝၢၼ်ႇလႄႈ ၵိုတ်းယိုတ်းပႃး လွင်ႈၸႂ်ႉၵၢၼ်သိုၵ်း ပၼ်ႁႅင်းဢီးထႆႇဝၢၼ်ႇသေ ႁႃလၢႆးတၢင်းဢုပ်ႇဢူဝ်းငူပ်ႉငီႉၵၼ် ႁႃလၢႆးတၢင်းလူၺ်ႈလၢႆးၵတ်းယဵၼ်ၼၼ်ႉ တေလီလိူဝ် ဝႃႈၼႆ။ ၽၢႆႇတၢင်းမိူင်းၶႄႇတႄႉၵေႃႈ ဢမ်ႇပႆႇမီးလွင်ႈတုမ်ႉတွပ်ႇသင်ၶိုၼ်း ဝႃႈၼႆ။ သိုဝ်ႇၶၢဝ်ႇ AP လၢႆးငၢၼ်းဝႃႈ လွင်ႈဢၼ်ၶႄႇၸႂ်ႉႁိူဝ်းမိၼ်သေ ၶဝ်ႈၼႂ်းပိုၼ်ႉတီႈၵုၼ်ထႆႇဝၢၼ်ႇၼႆႉ ၶႄႇၸႂ်ႉမႃးၶၢဝ်းတၢင်းႁိုင်လႄႈ ပဵၼ်ၽၢင်ႁၢင်ႈ ၶႂ်ႈပၼ်ႁႅင်းဢီးတေႃႇ ၸွမ်ၸိုင်ႈ သၢႆးဢိၼ်းဝၼ်း။ ၶႄႇၶႂ်ႈႁႂ်ႈမၼ်းၼၢင်းႁူႉတူဝ်ဝႃႈ ထႆႇဝၢၼ်ႇၼႆႉ ပဵၼ်ပွတ်းတွၼ်ႈၼိုင်ႈ တႂ်ႈမိူင်းၶႄႇၵူၺ်း ဝႃႈၼႆ။ ပႅၵ်ႉသမ်ႉဝႃႈ မိူင်းဢမေႇရိၵၢၼ်ႇ ၶႂ်ႈၸႂ်ႉလၢႆးၵၢင်ၸႂ်ၵူၼ်းၼမ်ႁၼ်ထိုင်သေ ဢုပ်ႇဢူဝ်းယူႇသေတႃႉၵေႃႈ ၽၢႆႇတႂ်ႈၵၢၼ်ဢုပ်ႉပိူင်ႇ ၸူဝ်းပၢႆႇတၢၼ်ႇၼႆႉတႄႉ တေလႆႈႁၼ်ဝႃႈ ၵၢၼ်ပၼ်ႁႅင်းဢီးတေႃႇၶႄႇၼၼ်ႉတႄႉ လူတ်းယွမ်းလူင်းယူႇ ဝႃႈၼႆ။ ယွၼ်ႉၽၢႆႇတိတ်းတေႃႇၼွၵ်ႈမိူင်း မိူင်းဢမေႇရိၵၢၼ်ႇ ဢွၵ်ႇလိၵ်ႈပိုၼ်ၽၢဝ်ႇလၢတ်ႈဝႃႈ ၽွင်းတိုၵ်ႉၶတ်းၸႂ် ႁႃလွၵ်းလၢႆးငမ်းယဵၼ်သေ ဢုပ်ႇဢူဝ်းတင်းမိူင်းၶႄႇယူႇၼၼ်ႉ ၵၢၼ်ၵပ်းသိုပ်ႇၼႂ်းၵႄႈၵၢင်ထႆႇဝၢၼ်ႇလႄႈ ဢမေႇရိၵၢၼ်ႇၵေႃႈ တေႁဵတ်းႁႂ်ႈမၼ်းၼႅၼ်ႈၼႃလႄႈ တေဢမ်ႇႁႂ်ႈၶႄႇလႆႈလွၵ်ႇငိုတ်ႈထႆႇဝၢၼ်ႇထႅင်ႈ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။